မႂ်ႇသုင်ၶႃႈ။ မႂ်ႇသုင် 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 1၊ 10 လိူၼ် 2019 ၶႃႈ။ မိူဝ်ႈၼႆႉ ဝၼ်းထီႉ 1 ၶႃႈ။ မိူဝ်ႈၼႆႉ ဝၼ်းထီႉ 1။ မိူဝ်ႈၼႆႉ သထေးတေပေႃႇမႂ်ႇၶႃႈ။ မိူဝ်ႈၼႆႉ သထေးတေပေႃႇမႂ်ႇ မီးသထေးၶႃႈ။ မိူဝ်ႈၼႆႉ သထေးတေၵိူတ်ႇမႃးၶႃႈ။ ၵူၼ်းထုၵ်ႇႁူၺ်ၵေႃႈ ပဵၼ်သထေးၶႃႈ။ ၵူၼ်းထုၵ်ႇႁူၺ်ၵေႃႈ ပဵၼ်သထေးၶႃႈၼေႃႈ။ ၽႂ်တေထုၵ်ႇႁူၺ်ၵေႃႈ ပဵၼ်သထေး မိူဝ်ႈၼႆႉၼႃႇ ဝၼ်းထီႉ 1။ ဝၼ်းထီႉ 1 ၼႆႉ ပဵၼ်ဝၼ်းသထေး ဝၼ်းသထေးၵိူတ်ႇမႂ်ႇၶႃႈၼေႃႈ။ ပေႃးၽႂ်ၵိူတ်ႇဝၼ်းထီႉ 1 ၵေႃႈပဵၼ် ပေႃးၽႂ်ၵိူတ်ႇဝၼ်းထီႉ 1 ၵိူတ်ႇမိူဝ်ႈၼႆႉ ငိုၼ်းၵိူတ်ႇ ၶမ်းၵိူတ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သူးတွင်းႁႂ်ႈၸူၵ်ႈလီ လၢပ်ႈလီ ၵူႈၵေႃႉၵူႈၵူၼ်းၶႃႈၼေႃႈ၊ ႁႂ်ႈၵၢမ်ႇလီၵူႈၵေႃႉၶႃႈ။ ႁဵတ်းၵေႃႉၵၼ်ၶႃႈ။ ၶႃႈ သြႃႇၶူးမိူင်းလီ သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႂ်ႇၶႃႈ။ ၼႃႈတီႈပုၼ်ႈၽွၼ်းၵေႃႈ ပဵၼ်သြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃး ၶၢႆလိၵ်ႈတႆးၶႃႈ ၶၢႆပပ်ႉလိၵ်ႈတႆး တူၺ်းပၼ်မၢႆတူဝ်ၼပ်ႉ တူၺ်းပၼ်တူဝ်ၼပ်ႉ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် တူၺ်းပၼ်တူဝ်ၼပ်ႉ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႃႇၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈ။ ဢၼ်ၼႆႉပဵၼ်တေႃႇငိုၼ်းတေႃႇၶမ်းၶႃႈၼႆႉ တေႃႇငိုၼ်းတေႃႇၶမ်းၶႃႈ။ တေႃႇငိုၼ်းတေႃႇၶမ်း တေႃႇငိုၼ်းတေႃႇၶမ်း ႁူင်းတေႃႇလူင်ၼႃႇၶႃႈ ႁူင်းတေႃႇလူင် တေႃႇလူင်ၶႃႈ တေႃႇလူင်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မႃးတူၺ်း ပိူဝ်ႇထူဝ်းရသပ်းပၼ်ၶႃႈဢေႃႈ။ တူၺ်းပိူဝ်ႇထူဝ်းရသပ်းပၼ်ၶႃႈ။ လႆႈသဵင်ႈၵႃႈတူၺ်းၶႃႈဢေႃႈ။ ပေႃးမႃးၸူးတူၺ်းၵေႃႈ လႆႈသဵင်ႈၵႃႈတူၺ်းၶႃႈ။ ၵႃႈတူၺ်းၼႆႉ ဢမ်ႇႁဵတ်းႁိုဝ်ၼႆ ၵႃႈတူၺ်းၵေႃႈ ၵူတ်းသျႄးၶႃႈၼေႃႈ။ ပေႃးၽႂ်ၶႂ်ႈတူၺ်းၵေႃႈ ၵူတ်းသျႄးၵွၼ်ႇၶႃႈၼႃႇ။ ၸၢႆႇၵႃႈတူၺ်းဢွၼ်တၢင်းၼႃႇ ၸၢႆႇၵႃႈတူၺ်းမႃးဢွၼ်တၢင်း။ ပေႃးၸၢႆႇႁိုဝ်လႃႇ ဢဝ်ၼိဝ်ႉမိုဝ်းၸီႉႁႂ်ႈၼၼ်ႉၼႃႇ ဢဝ်ၼိဝ်ႉမိုဝ်းၸီႉႁႂ်ႈလႄႈ ၵူတ်းႁူဝ်မႄႈမိုဝ်း ပေႃးၵူတ်းႁူဝ်မႄႈမိုဝ်းၵေႃႈ ၵူတ်းသျႄး ၼႆႉပွင်ႇဝႃႈ ၸၢႆႇၵႃႈဢဝ်ၼႃႇ ၵူတ်းႁႂ်ႈၼၼ်ႉၵူၺ်း။ ၶွပ်ႈၶုၼ်းၶႃႈ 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 မႂ်ႇသုင်ၶႃႈ။ တႆးၼွၵ်ႈမိူင်းၼႆၶႃႈၼေႃႈ မႂ်ႇသုင်ၶႃႈ။ ၼၶွၼ်းပထူမ် တႆးၼၶွၼ်းပထူမ် မႂ်ႇသုင်ၶႃႈ။ ထေႃႉထႄႉမႆႉထွႆ မႂ်ႇသုင်ၶႃႈ မႂ်ႇသုင်ၶႃႈ ၼၶွၼ်းပထူမ်ၶႃႈ။ သၢဝ်တႆးဢွၼ်ႇဝၢၼ်ႈၼွၵ်ႈ မႂ်ႇသုင်ၶႃႈ။ တႆးဝၢၼ်ႈၼွၵ်ႈ ၸွၵ်းထိူင်ႇ ဝဵင်းထိူၼ်ႇ ႁူၵ်းယွမ်ႇယိူဝ်ႈ ၵွပ်ႈပိူဝ်ႈႁဝ်းၵႆႉႁၼ် မႄႈတႆးၵတ်းလိၵ်ႈၵလႆႈ PMA ဢွင်ႇ ပိင်ႇၺႃႇၶွင်သၢၼ် ပူၼ်ႉသုတ်းလိူဝ် ၼႃႇ။ ႁဵတ်းၵႂၢမ်းႁႂ်ႈၵၼ်။ မႂ်ႇသုင်ၶႃႈ ပီႈမွၵ်ႇၵွၼ်တႆး မႂ်ႇသုင်ၶႃႈ။ သၢဝ်တႆးဢွၼ်ႇဝၢၼ်ႈၼွၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိင်းယိင်း မႂ်ႇသုင်ၶႃႈ။ ၼွႆႉၼွႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ รักนี้เพื่อเธอ မႂ်ႇသုင်ၶႃႈ။ ၼၢင်းသႃႇ မႂ်ႇသုင်ၶႃႈ။ မဵဝ်းၶဝ်ၶူင်းၵၢင် ယိင်းၼၢင်း ဝႆႉဝၢင်းၸိၵ်းၸေႃး သၽေႃးသဵၼ်ႈႁဵဝ်ၸႂ် တုပုင်ႇပမႃႇၼ မိူၼ်ၼင်ႇပႃယူႇၵႄႈမႄႈၼမ်ႉ သွင်ယိူင်ႈတိူင်းသႂ်။ ၸႂ်ၽူႈယိင်းၼႆႉ မၼ်းၽူင်ႉၽၢင် ၵူႈတီႈၵူႈတၢင်း ဢမ်ႇၼိမ်သဝ်း ၼႃႇ တွင်းၸႃႉ။ မိူဝ်ႈၼႆႉ ၶုၵ်းၸႂ်လႆႈ မိူဝ်ႈၼုမ်ႇမိူဝ်ႈၼႆႉ ထဝ်ႈလႄႈ ဢသၢၵ်ႈ 60 ဢႃႉ မိူဝ်ႈလဵဝ်ၼႆႉၼႃႇ။ ပေႃးမိူဝ်ႈဢသၢၵ်ႈ 16 လႆႈထၢႆႇမေႃႁွင်ႉၵႂၢမ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵွပ်ႈပိူဝ်ႈပႆႇမီးၵူၼ်းမႃးထၢမ်မၢႆၾူင်း လႆႈႁဵတ်းၵႂၢမ်းၶႃႈၼႃႇ။ ၵူၼ်းမႃးထၢမ်မၢႆၾူင်း ပႆႇမီးၶႃႈ။ ၵႂႃႇႁႃႉ ၵမ်းၵွၼ်ႇၼႆႉ 12 မူင်းၵွၼ်ႇ ယႃႇပေမႃးထၢႆႇထူတ်ႉသူတ်းယူႇ။ ထၢႆႇထူတ်ႉသူတ်းယူႇ။ မႂ်ႇသုင်ၶႃႈ ပီႈၼၢင်းၶမ်းၼေႃႈ ပီႈၼၢင်းသႃႇၼေႃႈ မႂ်ႇသုင်ၶႃႈ မႂ်ႇသုင်။ ပဵၼ်လုင်းသြႃႇတဵၼ်းၵိူင်းဝႃႈၶႃႈဝႃႈ လုင်းသြႃႇတဵၼ်းၵိူင်း သြႃႇတဵၼ်းၵိူင်း ပဵၼ်လုင်းသြႃႇတဵၼ်းၵိူင်းဝႃႈၶႃႈဝႃႈ။ ၼႆႉ လုင်းသြႃႇတဵၼ်းၵိူင်း လုင်းသြႃႇတဵၼ်းၵိူင်း တႆႈတဵၼ်းၶႃႈ မိူဝ်ႈၼႆႉ လိူၼ်မႂ်ႇ 3 ၶမ်ႈၶႃႈ တႆႈတဵၼ်းပၼ် ပေႃႈမႄႈပီႈၼွင်ႉႁဝ်း ၸိူဝ်းမႃးတႆႈတဵၼ်းတႆႈဢၢင်းၶႃႈၼေႃႈ တဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေး ပေႃးဝႃႈ လိူၼ်မႂ်ႇ 3 ၶမ်ႈၼႆႉၵေႃႈ လိူၼ်မႂ်ႇၶမ်ႈၼိုင်ႈၵေႃႈလီ လိူၼ်မႂ်ႇ 3 ၶမ်ႈၵေႃႈလီ လိူၼ်မႂ်ႇ 7 ၶမ်ႈၵေႃႈလီ ဢဝ်လူဝ်ႇၵျႃႉၼႃႇၶႃႈၼႆႉ တႆႈတဵၼ်းၼႆႉ ဢလူဝ်းလူဝ်း ဢမ်ႇၸႂ်ႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ လိူၼ်မႂ်ႇ 3 ၶမ်ႈ လိူၼ်မႂ်ႇ 7 ၶမ်ႈ လိူၼ်မႂ်ႇ 3 ၶမ်ႈ လိူၼ်မႂ်ႇ 7 ၶမ်ႈ လိူၼ်မႂ်ႇ 5 ၶမ်ႈ ၼႆၼႆႉၼေႃႈ ၶႅမ်ႉၼႃႇၶႃႈ လီသေဢွၼ် တွၼ်းသေၵဝ်ႇ မိူၼ်ၼင်ႇ တႅင်ႈၶမ်းၶိုၼ်းမေးႁုင်ၼႆၶႃႈဝႃႈ။ မၼ်းပဵၼ်တၢင်းယုမ်ႇ ပဵၼ်လွင်ႈယုမ်ႇယမ်ၵူၼ်းႁဝ်းၶႃႈၼႃႇ ပဵၼ်လွင်ႈယုမ်ႇယမ် မီးတႄႇမိူဝ်ႈသၢင်ႇၵေႃႇၽႃႉ လႃႉၵေႃႇမိူင်းဝႃႈ တႆႈတဵၼ်းတႆႈဢၢင်းၼႆႉ တႄႇမိူဝ်ႈၽြႃးပဵၼ်ၸဝ်ႈ ပႆႇပေႃႇမႃးမိူင်းၵူၼ်းပုၼ်ႉ မီးဢွၼ်တၢင်းၽြႃးပဵၼ်ၸဝ်ႈၶႃႈ သြႃႇၼႆႉ သြႃႇၼႆႉ မႃးဢွၼ်တၢင်းၽြႃးပဵၼ်ၸဝ်ႈၶႃႈဢေႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ တိုၵ်ႉပေႃႇမႃး 2000 ပီပၢႆၵူၺ်းၶႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈႁူႉ ၽြႃးပဵၼ်ၸဝ်ႈပဵၼ်ၽူႈႁူႉ ၽြႃးပဵၼ်ၸဝ်ႈပဵၼ်ၽူႈမီးတၢင်းႁူႉ ႁႂ်ႈဝေႇၼေႇယသတ်ႉတဝႃႇ ၵူၼ်းတင်းလၢႆ သတ်းတင်းလၢႆ လႆႈပူၼ်ႉလွတ်ႈၼႂ်းသမ်ႇသရတုၵ်ႉၶဝူတ်ႈလူင်ၼႆႉ ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼႂ်းတႃႇၼႃႇၵိလေႇသႃႇ ႁႂ်ႈၵႂႃႇထိုင်မိူင်းၼိပ်ႉပၢၼ်ႇၶျၢမ်းသႃႇၼႃႇ။ ၽြႃးပဵၼ်ၸဝ်ႈပဵၼ်ၽူႈမႃးၸီႉၼႄသဵၼ်ႈတၢင်းၵူၺ်း။ တြႃးၼႆႉ မၼ်းမီးယူႇတႄႇမိူဝ်ႈၵွၼ်ႇမိူဝ်ႈမုၼ်းၼႆႉ ပိူၼ်ႈႁွင်ႉထမ်ႇမသၢတ်ႈ တြႃးထမ်းၸဝ်ႈၼႃႇ မၼ်းမီးမႃးတႄႇမိူဝ်ႈၵွၼ်ႇမိူဝ်ႈမုၼ်းၶႃႈ။ ၵူၺ်းၵႃႈ မၼ်းမီးၽႂ်ႁူႉလႄႈ မီးၽႂ်ဢဝ်မႃးလၢတ်ႈၼႄၶႃႈၼေႃႈ။ ယႃႇပေလိုမ်းပီႈၼွင်ႉတႆးၼႆႉ ယႃႇပေလိုမ်းပီႈၼွင်ႉတႆးႁဝ်း ယႃႇပေလိုမ်းပီႈၼွင်ႉတႆးႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ႁႂ်ႈမီးလုၵ်ႈၼမ်ၼမ်ၶႃႈ ႁႂ်ႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၶႃႈ။ မိူင်းတႆးႁဝ်းၼႆႉ ၵႂၢင်ႈၼႃႇ ၵွပ်ႈပိူဝ်ႈၵူၼ်းမၼ်းၵႄႇ ၽႅၼ်ႇလိၼ်ၵႂၢင်ႈ ၵူၼ်းၵႄႇၶႃႈ။ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ၵႂၢင်ႈ ၵူၼ်းၵႄႇလႄႈ မၢၼ်ႈၶဝ်မႃးၽိုတ်ႉယူႇၽိုတ်ႉၵိၼ်ႁႂ်ႈၼႆၶႃႈဢေႃႈ။ ပေႃးသူၸဝ်ႈၶႂ်ႈလႆႈမိူင်းတႆးၶိုၼ်း သူၸဝ်ႈလူဝ်ႇမီးလုၵ်ႈၼမ်ၼမ်ၶႃႈ။ လဵင်ႉလုၵ်ႈၼမ်ၼမ်ၶႃႈ။ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၶႃႈဢေႃႈ။ ပေႃးမီးလုၵ်ႈၼမ် မိူၼ်ၼင်ႇပီႈၼွင်ႉၶႄႇၶဝ်ၼၼ်ႉတႄႉ မၢၼ်ႈၶဝ်ပၢႆႈၵမ်းလဵဝ်ၶႃႈၼၼ်ႉ။ ပီႈၼွင်ႉၶႄႇၼႆႉ မီးပဵၼ်ႁဵင်လၢၼ်ႉၶႃႈဝႃႈၼႃႇ။ ပီႈၼွင်ႉၶႄႇမီးပဵၼ်ႁဵင်လၢၼ်ႉ ၵူၼ်းၼမ်ၶႃႈ ပီႈၼွင်ႉၶႄႇၼႆႉ။ တႆးႁဝ်းမီးယူႇ 10 လၢၼ်ႉပၢႆၵူၺ်းၼေႃႈ။ မၢၼ်ႈၼႆႉမီး 30 လၢၼ်ႉဢႃႉၼေႃႈ။ ပီႈၼွင်ႉထႆးႁဝ်းမီးၵေႃႈ 70 ပၢႆလၢၼ်ႉ။ ပဵၼ်ၶိူဝ်းယႂ်ႇၶိူဝ်းလူင် ႁဝ်းလူဝ်ႇမီးလုၵ်ႈၼမ်ၼမ်။ မီးလုၵ်ႈမီးလၢၼ်ၼမ်ၼမ်ၶႃႈ မီးလုၵ်ႈမီးလၢၼ်ၼမ်ၼမ်။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ သြႃႇလႅင်းၶိူဝ်းသုင်ၵေးသီးႁဝ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉမိူင်းၵိုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၼၶွၼ်းပထူမ်ၶႃႈ မႂ်ႇသုင်ၶႃႈ။ ၵႂၢမ်းထႆးၼႆႉ ပေႃးဝႃႈ ၼၶွၼ်းၼႆႉ ပွင်ႇဝႃႈ ဝဵင်းၼႆၶႃႈ။ ဝဵင်းၼႆႉ ပဵၼ် ၼၶွၼ်းၼႆၶႃႈ ၵႂၢမ်းထႆးၼႆႉၼႃႇ။ ပေႃးဝႃႈ မၢၼ်ႈၼႆႉ ၵႂၢမ်းမၢၼ်ႈၼႆႉ သမ်ႉဝႃႈ မြို့၊ တောင်ကြီးမြို့၊ ပင်လုံမြို့၊ လွိုင်လင်မြို့၊ မြို့ ၼႆႉ ပွင်ႇဝႃႈ ဝဵင်းၼႃႇ။ ၵႂၢမ်းထႆး သမ်ႉဝႃႈ ၼၶွၼ်း ၼၶွၼ်း။ မွၵ်ႇၵွၼ်တႆးၶႃႈ မႂ်ႇသုင်ၶႃႈ။ 1372 ပီ ၵိူတ်ႇသင်ၶႃႈ။ လႆႈၶႃႈ ဢေႃႈ ၵမ်းလၢတ်ႈပၼ်ၼေႃႈ။ ဝႃႈၵႃႈသႅင်လီမီးၵျူဝ်း 1372 ၶႃႈၼေႃႈ။ ၵူၼ်းၵိူတ်ႇ 1372 ပဵၼ်ပီၼူၶႃႈ။ ၵိူတ်ႇ 1372 ပဵၼ်ပီၼူၶႃႈ။ ပီၼူၼႆႉ ပဵၼ်ထၢတ်ႈၼမ်ႉၶႃႈ။ ၵူၼ်းၵိူတ်ႇ 1372 ဢမ်ႇၸႂ်ႈၶႃႈ 1972 ၶႃႈၼေႃႈ။ 1972 1972 ၼႆႉ ၵိူတ်ႇပီၼူၶႃႈ။ 1972 ၵိူတ်ႇပီၼူ ပဵၼ်ထၢတ်ႈၼမ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈၵတ်းယဵၼ်ၸႂ် ပေႃႈသြႃႇလူင်ႁဝ်းၶႃႈ။ မိူၼ်ၵၼ်ၶႃႈ ႁႂ်ႈမိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ပေႃးပဵၼ်ထၢတ်ႈၼမ်ႉၼႆ လူဝ်ႇသႂ်ႇသိူဝ်ႈသီၼမ်ႉငိုၼ်းၼႃႇ။ ပေႃးသႂ်ႇသိူဝ်ႈသီၼမ်ႉငိုၼ်း ပေႃးၸႂ်ႉမၢႆၽူင်း ႁႂ်ႈပဵၼ်တူဝ် 6 ၶႃႈ။ ပၢႆပဵၼ်တူဝ် 6 ၶႃႈ ထၢတ်ႈၼမ်ႉၼႃႇ။ ပၢႆပဵၼ် 46 64 ၼႆၶႃႈၼႃႇ။ ပေႃးၵူၼ်းၵိူတ်ႇထၢတ်ႈၼမ်ႉၼႆ မၢႆၽူင်း လူဝ်ႇပဵၼ် 46 64 ၶႃႈ ထၢတ်ႈၼမ်ႉၼႃႇ။ ပေႃႈမႄႈပီႈၼွင်ႉၶဝ် ၸိူဝ်းၵိူတ်ႇထၢတ်ႈၼမ်ႉၼၼ်ႉ ဢဝ်တူဝ်ၼပ်ႉမၢႆၽူင်း 46 64 ႁဵတ်းမၢႆၽူင်းၶႃႈဢေႃႈ။ 1996 ၶႃႈ။ 1996 1996 1996 ၵိူတ်ႇပီၼူ ၵိူတ်ႇထၢတ်ႈၼမ်ႉၶႃႈ။ 1996 ၵိူတ်ႇပီၼူ ထၢတ်ႈၼမ်ႉၶႃႈ။ ထၢတ်ႈၼမ်ႉၼႆႉ ပေႃးၼုင်ႈၶူဝ်း ၼုင်ႈၶူဝ်းသီၼမ်ႉငိုၼ်းၶႃႈ။ သီၼမ်ႉငိုၼ်းၼႆႉ ၵူၼ်းထႆးပိူၼ်ႈဝႃႈ သီသွမ်ႇၼႃႇ။ သီသွမ်ႇယွမ်ႉႁူၼ်း ပီႈၼွင်ႉၵူၼ်းလွႆၼၼ်ႉၼႃႇ။ ၼၼ်ႉၼႃႇ သီၼမ်ႉၶႃႈၼၼ်ႉ။ ပေႃးသီသွမ်ႇယွမ်ႉႁူၼ်းၼႆႉ ပဵၼ်ထၢတ်ႈၼမ်ႉၶႃႈ။ ပေႃးၸႂ်ႉမၢႆၽူင်း ၸႂ်ႉမၢႆၽူင်းၵေႃႈ ၸႂ်ႉ 46 ၼႃႇ 46 46 ယူႇတၢင်းပၢႆၶႃႈၼႃႇ။ ယူႇတီႈလႂ်ၵေႃႈလႆႈ ယူႇတီႈလႂ်ၵေႃႈလႆႈ။ ပေႃးၵမ်ႈၽွင်ႈဝႃႈ ႁႃတၢင်းပၢႆ ဢမ်ႇႁႃလႆႈ လုင်းသြႃႇ ယူႇၵႃႈလႂ် ဢမ်ႇလႆႈႁႃႉ ၼႆလႆႈ။ ယူႇတီႈလႂ်ၵေႃႈလႆႈၶႃႈ။ ႁႂ်ႈပႃး 46 ၶႃႈ။ 46 64 ပဵၼ်ထၢတ်ႈၼမ်ႉၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ပေႃးၽႂ်ၶႂ်ႈ ပေႃးၽႂ်ၵိူတ်ႇထၢတ်ႈၼမ်ႉ ၸႂ်ႉတူဝ်ၼပ်ႉမၢႆၽူင်း 46 64 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ပဵၼ်ၵူၼ်းမေႃလၢတ်ႈမေႃဢုပ်ႇ ပဵၼ်ၵူၼ်းမဵတ်ႉတႃႇလီ ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉ။ ၼွင်ႉသၢဝ်ၵူၼ်းလဝ်း မႂ်ႇသုင်ၶႃႈ။ 1992 ၶႃႈ။ 1992 1992 ၼႆႉ ၵိူတ်ႇပီလိင်းၶႃႈ။ 1992 ၵိူတ်ႇပီလိင်း။ ပီလိင်းၼႆႉ ပဵၼ်ထၢတ်ႈလဵၵ်းၶႃႈ။ ပေႃးထၢတ်ႈလဵၵ်းၼႆႉ လူဝ်ႇမီး 8 ၼမ်ၼမ်ၶႃႈ။ ပေႃးသူၸဝ်ႈၸႂ်ႉမၢႆၽူင်းၼႆႉ လူဝ်ႇမီး 8 ၼမ်ၼမ်ၶႃႈဢေႃႈ။ ႁႂ်ႈမီးတူဝ် 8 ၼမ်ၼမ်ၶႃႈဢေႃႈ။ ထၢတ်ႈလဵၵ်းၶႃႈ။ ထၢတ်ႈလဵၵ်းၼႆႉ ပေႃးၵႂႃႇယူႇၸွမ်းထၢတ်ႈၼမ်ႉတႄႉ ဢမ်ႇမႅၼ်ႈၵၼ်ၶႃႈ။ ပေႃးဢဝ်လဵၵ်းၵႂႃႇၸႄႈၼမ်ႉ မၼ်းတေႁေႃ၊ ပေႃးႁေႃ လဵၵ်းၵေႃႈၵွႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵိူတ်ႇထၢတ်ႈၼမ်ႉ ထၢတ်ႈလဵၵ်း ဢမ်ႇမႅၼ်ႈၵၼ်ၶႃႈ။ 1992 ၵိူတ်ႇထၢတ်ႈလဵၵ်းၶႃႈ။ ၵိူတ်ႇထၢတ်ႈလဵၵ်း ပဵၼ်တႃမၢတ်ႇတႃမႅတ်ႈ ပဵၼ်လဵဝ် ၵႃႈတေႃႉၶႃႈ ပဵၼ်ၶဵဝ် ပဵၼ်လဵၵ်း ပဵၼ်လိူဝ်ႈ ပဵၼ်ၶွၼ်ႉၸွၵ်း ပဵၼ်မႆႇၼႃး ပိူၼ်ႈႁွင်ႉလဵၵ်းၵူႈမဵဝ်းၶႃႈၼႃႇ ပဵၼ်ထၢတ်ႈလဵၵ်းၶႃႈ။ ပေႃးၵူၼ်းၵိူတ်ႇထၢတ်ႈလဵၵ်းၼႆႉသမ်ႉ ဢဝ်တူဝ်ၼပ်ႉတူဝ် 8 ၼမ်ၼမ်ၶႃႈၼႃႇ။ 828 878 898 868 ႁဵတ်းၼၼ်ၶႃႈဢေႃႈ ပေႃႈမႄႈပီႈၼွင်ႉႁဝ်း။ ထၢတ်ႈလဵၵ်းၶႃႈၼေႃႈ။ ယိင်းႁၢႆးၸၢႆးၼၢင်းၼွင်ႉႁဝ်းၶဝ် ပိင်ႇၺႃႇဢၺၢၼ်ႇၼႆႉ ယႃႇဝႆႉမၼ်းမဝ် လီၵႆႉသွၼ်ၵႅပ်ႈၵျူဝ်းၸႃး ၸၢၵ်ႈဢၢၼ်ႇၼပ်ႉဢၢၼ်ႇတွၵ်ႇမၼ်းယူႇ ပီၼီႈဝၼ်းၵႃႈ မိူဝ်းၼႃႈမႃး ႁူႉတၵ်းလႆႈပဵၼ် ၽူႈၵူၼ်းလူင်လၵ်းလႅမ်ၶႃႈဢေႃႈ။ ဢၢင်ႈၸႂ်ႁႃႉ။ ဢၼ်ၼႆႉ ၵႂၢမ်းႁူင်းႁဵၼ်းႁဝ်းၶႃႈ မိူဝ်ႈၵေႃႉလဵၵ်ႉ ႁဝ်းၶႃႈယူႇႁူင်းႁဵၼ်းလွႆလႅမ် ဢထႅတ်ႉတၢၼ်း မူႇလတၢၼ်း တူႇငႄႇတၢၼ်း မူႇလတၢၼ်းၼႆႉ မူႇလတၢၼ်း ဢထႅတ်ႉတၢၼ်း ၸၼ်ႉၼိုင်ႈ ၸၼ်ႉပထမ တေႃႇထိုင်ၸၼ်ႉၵၢင်ၶႃႈ တေႃႇထိုင်ဢထႅတ်ႉတၢၼ်းၶႃႈ။ ၵျွင်းသြႃႇႁဝ်းၶႃႈ ၸိုဝ်ႈသြႃႇၼၼ်ႇတႃႇ လွႆလႅမ်ၶႃႈ။ သြႃႇႁဝ်းၶႃႈ ပဵၼ်ၵူၼ်းလွႆလႅမ် ၸိုဝ်ႈဝႃႈ သြႃႇၼၼ်ႇတႃႇၶႃႈ။ ၵျွင်းသြႃႇႁဝ်းၶႃႈ မၼ်းသွၼ်ၵႂၢမ်းႁဝ်းၶႃႈ ဢမ်ႇပႆႇလိုမ်းၶႃႈ။ ယိင်းႁၢႆးၸၢႆးၼၢင်းၼွင်ႉႁဝ်းၶဝ် ပိင်ႇၺႃႇဢၺၢၼ်ႇၼႆႉ လူဝ်ႇလႆႈႁဵၼ်းဢဝ် ပေႉဝႆႉမဝ်ဢူၼ်ႈလႃးလႃး ၸၢၵ်ႈဢၢၼ်ႇၼပ်ႉဢၢၼ်ႇတွၵ်ႇမၼ်းယူႇ ပီၼီႈဝၼ်းၵႃႈ မိူဝ်းၼႃႈမႃး ႁူႉတၵ်းလႆႈပဵၼ် ၽူႈၵူၼ်းလူင်လၵ်းလႅမ် မိူဝ်းၼႃႈမႃး ႁူႉတၵ်းလႆႈပဵၼ် ၽူႈၵူၼ်းလူင်လၵ်းလႅမ်ၶႃႈဢေႃႈ။ ပူၼ်ႉမႃး 60 ပီယဝ်ႉၶႃႈ သြႃႇႁဝ်းလႆႈတၢႆယဝ်ႉၼႃႇ။ ႁဝ်းၶႃႈပဵၼ်လုၵ်ႈႁဵၼ်းမၼ်းၶႃႈဢေႃႈ။ သြႃႇလွႆလႅမ်ၶႃႈ ယူႇၵျွင်းလွႆလႅမ်ၶႃႈ။ တႆးတႆးၶႃႈ တႆးတႆး 1362 ၶႃႈ 1362 1362 ၵိူတ်ႇပီၼၵႃးၶႃႈ။ 1362 ၵိူတ်ႇပီၼၵႃးၶႃႈ။ 1362 ၵိူတ်ႇပီၼၵႃးၶႃႈဢေႃႈ။ 1362 ၵိူတ်ႇပီၼၵႃး ပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်းၶႃႈ။ 1362 ပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်းၶႃႈ။ ပေႃးၵိူတ်ႇထၢတ်ႈၶမ်းၼႆ ပဵၼ်တူဝ်ထၢတ်ႈၶမ်းၼႆႉ ပဵၼ်တူဝ်ၵဝ်ႈၶႃႈ။ ၵဝ်ႈ ၵဝ်ႈၼႆၶႃႈ။ ၼမ်ႇပၢတ်ႈၽူင်း လူဝ်ႇမီး ၵဝ်ႈ ၵဝ်ႈၶႃႈၼႃႇ။ 1362 ပဵၼ်ထၢတ်ႈၶမ်း တူဝ်ၼပ်ႉမၢႆၽူင်းသူၸဝ်ႈ လူဝ်ႇမီး ၵဝ်ႈ ၵဝ်ႈၶႃႈ။ ၵဝ်ႈ ၵဝ်ႈၼႆႉ ထၢတ်ႈၾႆးၵေႃႈၸႂ်ႈ ထၢတ်ႈၶမ်းၵေႃႈၸႂ်ႈၶႃႈ ထၢတ်ႈၶမ်းၵေႃႈၸႂ်ႈၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ပီႈၼွင်ႉထႆးၼႆႉၵေႃႈ ႁွင်ႉဝႃႈ ထၢတ်ႈထွင်းၼႆၶႃႈ။ ထၢတ်ႈထွင်းၼႆႉၵေႃႈ ထၢတ်ႈၶမ်း ဢၼ်လဵဝ်ၵၼ်ၶႃႈၼေႃႈ။ ၼင်ႈၶႃႈ ၼင်ႈၶႃႈ ပူႇသြႃႇထဝ်ႈၶႃႈ ၼင်ႈၶႃႈ ပူႇသြႃႇထဝ်ႈ ႁဝ်းၵေႃႈသြႃႇထဝ်ႈ ၶဝ်ၵေႃႈသြႃႇထဝ်ႈ မႃးလီၵၼ်ၶႃႈ။ မႂ်ႇသုင်ၶႃႈ။ 1353 ၵိူတ်ႇပီသင်ၶႃႈ။ 1353 ဢေႃႈၶႃႈ ၶႃႈ 1353 1353 ၵိူတ်ႇပီပႄႉၶႃႈ ၵိူတ်ႇပီပႄႉ။ ဢဝ်ႁဵတ်းၸဝ်ႈသီႇဝလီႇၶီႇပႄႉႁႄႉၶႃႈလႄႈ သီႇဝလီႇၶီႇပႄႉ ပႄႉပိူၼ်ႈၵူႈမဵဝ်းၶႃႈၼႃႇ။ ပႄႉ ပွင်ႇဝႃႈ ပႄႉပိူၼ်ႈၵူႈမဵဝ်းၶႃႈၼေႃႈ။ ထဵပ်ႈပၸဝ်ႈတႆးႁဝ်း မီးၸဝ်ႈၼိုင်ႈဢႃႉ မီးတီႈၼႂ်းၽိၽိထၽၼ်း မီးတီႈယူႇဝႆႉတီႈၼႂ်းၽိၽိထၽၼ်း။ မိူဝ်ႈလဵဝ်ၼႆႉ မၼ်းမီးၼႂ်းမိူင်းတႆးဢႃႉ ၵူၺ်းၵႃႈ တႅမ်ႈလိၵ်ႈတႆးဝႃႈ ၸဝ်ႈပႄႉၼႆ။ ဢၼ်ၸုၵ်းႁိမ်းၵေႃႈ ပဵၼ်ပႄႉလၢႆလၢႆ၊ ဢၼ်ၼင်ႈဝႆႉၵေႃႈ ပဵၼ်ပႄႉလၢႆလၢႆ။ မီးၵူၼ်းၵေႃႉၼုင်ႈၶူဝ်းတႆးႁေ ၼႃႇ ၼုင်ႈၶူဝ်းတႆးႁေ ၶႅၼ်းၶႅၼ်းႁူဝ်တႆးႁေ ၼုင်ႈသိူဝ်ႈတႆး ၵူၼ်းတႆးႁေ ၼင်ႈဝႆႉယူႇ။ ပဵၼ်ၵူၼ်းပုင်ႇၸၢမ်ႇ တူဝ်ယႂ်ႇတူဝ်သုင်ၶႃႈ။ ယဝ်ႉၵေႃႈ မီးလႅဝ်း မီးမေႃႈယႃႈ မီးငွႆးၼမ်ႉၼဵင်ႈ မီးပႄႉၶႃႈ။ ဢၼ်ၼႆႉပဵၼ်ၽီတႆးၶႃႈ ၸဝ်ႈပႄႉ။ ၵူၼ်းၵိူတ်ႇ 1353 ၵိူတ်ႇပီပႄႉၶႃႈ။ ဢဝ်ပႄႉမႃးဝႆႉတီႈယူႇတီႈသဝ်းၶႃႈၼေႃႈ။ ပီပႄႉၼႃႇ ပီပႄႉၼႆႉ သီႇဝလီႇၶီႇပႄႉၼၼ်ႉၶႃႈ။ ၵမ်းၼႆႉ ၵူၼ်းၵိူတ်ႇပီပႄႉၼႆႉ ပဵၼ်ထၢတ်ႈထွင်းၶႃႈ။ ၵူၼ်းၵိူတ်ႇပီပႄႉ ပဵၼ်ထၢတ်ႈထွင်းၶႃႈ။ ၼႂ်းၼမ်ႇပၢတ်ႈထူဝ်းရသပ်းသူၸဝ်ႈ လူဝ်ႇမီး ၵဝ်ႈ သွင်တူဝ် ၵဝ်ႈ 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 ၼႃႇ။ ၼွင်ႉသၢဝ်ၼႃႈႁၵ်ႉ မႂ်ႇသုင်ၶႃႈ မႂ်ႇသုင်ၶႃႈ ဢၢၼ်ႇတၼ်းၶႃႈ မၼ်းၶိုၼ်ႈၵႂႃႇဝႆးၼႃႇၶႃႈ ဢၢၼ်ႇတၼ်းၶႃႈ။ 1351 ၶႃႈ မႃးထႅင်ႈၵေႃႉ 1351 ၶႃႈ 1351 1351 ၵိူတ်ႇပီငူးၶႃႈ ၵိူတ်ႇပီငူး ၵိူတ်ႇပီငူးပဵၼ်ထၢတ်ႈၾႆးၶႃႈ ၵိူတ်ႇပီငူးပဵၼ်ထၢတ်ႈၾႆးၶႃႈ ၼႃႇ ပဵၼ်ထၢတ်ႈၾႆးၶႃႈၼေႃႈ။ ပေႃးၵိူတ်ႇထၢတ်ႈၾႆးတႄႉ မီးၼမ်ၼႃႇၶႃႈ။ တူဝ်ၼပ်ႉတီႈပဵၼ်ထၢတ်ႈၾႆးၼႆႉၼႃႇ ႁႃႈၵေႃႈထၢတ်ႈၾႆးၶႃႈ တူဝ်ႁႃႈၵေႃႈထၢတ်ႈၾႆး တူဝ်ၵဝ်ႈၵေႃႈထၢတ်ႈၾႆးမိူၼ်ၵၼ် ၼႃႇ ၼႆႉၵေႃႈ မိူဝ်ႈၵႆႈၼႆႉဝႃႈ တူဝ်ႁႃႈတင်းတူဝ်ၵဝ်ႈၼေႃႈ 5995 ၼႆႉၼႃႇ။ ၵူၺ်းၵႃႈ ပေႃးတူဝ်ႁႃႈတူဝ်လဵဝ်ၵေႃႈ ပဵၼ်ထၢတ်ႈၾႆးၵူၺ်းၵႃႈ တူဝ်ၵဝ်ႈတူဝ်လဵဝ်ၵေႃႈ ပဵၼ်ထၢတ်ႈၾႆးယူႇၼႃႇ။ ၵမ်းၼႆႉ ၵူၼ်းၵိူတ်ႇ 1990 1990 ၼႆႉ ၵိူတ်ႇပီ ၵူၼ်းၵိူတ်ႇ 1990 ၵိူတ်ႇပီမႃႉ ၵိူတ်ႇပီမႃႉ မႃႉဢၼ်ပိူၼ်ႈၶီႇၵႂႃႇပွႆးၼၼ်ႉၼႃႇ။ ၵူၼ်းၵိူတ်ႇ 1990 ၵိူတ်ႇပီမႃႉ ၵိူတ်ႇပီမႃႉ ပဵၼ်ထၢတ်ႈၾႆးၶႃႈ ထၢတ်ႈၾႆး သႂ်ႇသိူဝ်ႈသီလႅင် တူဝ်ၼပ်ႉၵေႃႈ ႁႂ်ႈမီးတူဝ်ၵဝ်ႈၼႃႇ ဢမ်ႇၸႂ်ႈ မၢႆၽူင်း ႁႂ်ႈမီးတူဝ်ၵဝ်ႈ။ ထၢမ်မၢႆၽူင်းဢိတ်းၶႃႈ မႂ်ႇသုင်ၶႃႈ ပေႃႈသြႃႇ 0945731087 9။ ဢေႃႈၶႃႈ ဢၼ်ၼႆႉမီး 73 ၶႃႈ ပေႃးမီး 73 ၼႆ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ် ႁႃမႂ်ႇၶႃႈ။ ၵိူတ်ႇပီ 1336 ၶုၶႃႈ။ 1336 ၼႆႉ ပဵၼ်ပီသိူဝ်ၶႃႈ။ သိူဝ်ပေႃႈလၢႆၵႆႇၵွၼ်ႇၵျႃႇ ၼႆဝႃႈ။ တႆးၶႆႈသိူဝ်ၶိူဝ်းသၢင်ႇယဵၼ်မႃး သိူဝ်ပေႃႈလၢႆၵႆႇၵွၼ်ႇၵျႃႇ ၼႆဝႃႈ။ ၵိူတ်ႇပီသိူဝ်ၶႃႈ ၵိူတ်ႇပီသိူဝ် 1336 ၵိူတ်ႇပီသိူဝ်။ ပေႃးၵိူတ်ႇပီသိူဝ်ၼႆႉ ပဵၼ်ထၢတ်ႈမႆႉၶႃႈ။ ထၢတ်ႈမႆႉၼႆႉ လူဝ်ႇသႂ်ႇသိူဝ်ႈသီၶဵဝ်ၶႃႈ။ သႂ်ႇသိူဝ်ႈသီၶဵဝ်ၶႃႈ။ ပေႃးပဵၼ်တူဝ်ၼပ်ႉၵေႃႈ ပဵၼ်တူဝ်သၢမ် တူဝ်သီႇၶႃႈ။ ပေႃးမီးမၢႆၽူင်းၼႆႉ လူဝ်ႇပဵၼ် 3553၊ 3993၊ 4994။ ဢၼ်ပႃးတူဝ်သီႇၶႃႈ။ တူဝ်သီႇၼႆႉ ပဵၼ်ထၢတ်ႈမႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵိူတ်ႇ 1352၊ 1352။ ၵူၼ်းၵိူတ်ႇ 1352 ၵိူတ်ႇပီမႃႉၶႃႈ။ ၵိူတ်ႇပီမႃႉ ပဵၼ်ထၢတ်ႈၾႆးၶႃႈ။ 1352 ပဵၼ်ပီမႃႉ ထၢတ်ႈၾႆးၶႃႈ။ ၵူၼ်းၵိူတ်ႇပီ 1350 ၶုၼေႃႈ။ 1350 ၶုၶႃႈ။ ၵိူတ်ႇပီၼၵႃးၶႃႈ။ ၵူၼ်းၵိူတ်ႇ 1350 ၶု ၵိူတ်ႇပီၼၵႃး။ ဢၼ်ၼႆႉပဵၼ်ထၢတ်ႈၶမ်းၶႃႈ။ ပဵၼ်ထၢတ်ႈၶမ်း ပဵၼ်ထၢတ်ႈၶမ်းၶႃႈ။ လူဝ်ႇလႆႈဢဝ် ၵူဝ်းၵႆႇၼၵႃးၶႃႈဢေႃႈ။ ၸႂ်ႈ ၶဝ်ဢမ်ႇၸႂ်ႈၶႅၵ်ႇ ဢမ်ႇၸႂ်ႈၶႅၵ်ႇ။ 0635980296။ ဢၼ်ၼႆႉပဵၼ် 082 ၶႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ်ၵေႃႈ ႁႃမႂ်ႇၶႃႈ။ ၵိူတ်ႇ 1337 ၵိူတ်ႇပီသင်ၶႃႈ။ 1337 ၵိူတ်ႇပီပၢင်တၢႆးၶႃႈ။ 1337 ၵိူတ်ႇပီပၢင်တၢႆး ပဵၼ်ထၢတ်ႈမႆႉၶႃႈ။ ထၢတ်ႈမႆႉၼႆႉ ၼုင်ႈသိူဝ်ႈသီၶဵဝ်ၶႃႈ။ ပေႃးၸႂ်ႉတူဝ်ၼပ်ႉ ၸႂ်ႉတူဝ်သီႇၶႃႈ။ မၢႆၽူင်းႁႂ်ႈပႃးတူဝ်သီႇၶႃႈၼေႃႈ။ 1332။ ၵူၼ်းၵိူတ်ႇ 1332 ၼႆႉ ၵိူတ်ႇပီမႃ ၵိူတ်ႇပီမႃ ပဵၼ်ထၢတ်ႈလိၼ်ၶႃႈ။ ပေႃးထၢတ်ႈလိၼ်ၼႆႉ လူဝ်ႇသႂ်ႇသိူဝ်ႈၶူဝ်းသီၶွၼ်ႇၶႃႈ၊ သိူဝ်ႈၶွၼ်ႇ သိူဝ်ႈၶွၼ်ႇၶႃႈၼေႃႈ။ 1347 ၶႃႈ။ ၵိူတ်ႇ 1347 ၵိူတ်ႇပီသင်ၶႃႈ။ 1347 ၵိူတ်ႇပီဝူဝ်းၶႃႈ၊ ၵိူတ်ႇပီဝူဝ်း ၵိူတ်ႇပီဝူဝ်း ပဵၼ်ထၢတ်ႈလိၼ်ၶႃႈ၊ ပဵၼ်ထၢတ်ႈလိၼ်ၶႃႈ။ ထၢတ်ႈလိၼ်ၼႆႉ လူဝ်ႇၸႂ်ႉတူဝ်ၼပ်ႉၼႆႉ ၸႂ်ႉတူဝ် 7 ၶႃႈ၊ တူဝ် 7 ထၢတ်ႈလိၼ်ၶႃႈ။ မၼ်း ၼႂ်းထၢတ်ႈပီၵိူတ်ႇၼႆႉ မၼ်းမိူၼ်မႁႃႇပုတ်ႈတႅင်ႇၶႃႈ။ ပေႃးမႁႃႇပုတ်ႈတႅင်ႇတႄႉ ပိူၼ်ႈဝႃႈ တူဝ် 1 ထၢတ်ႈၾႆး၊ တူဝ် 2 ထၢတ်ႈလိၼ်၊ တူဝ် 3 ထၢတ်ႈလူမ်း၊ တူဝ် 4 ထၢတ်ႈၼမ်ႉ၊ တူဝ် 7 ထၢတ်ႈၾႆး၊ တူဝ် 5 ထၢတ်ႈလိၼ်၊ တူဝ် 6 ထၢတ်ႈၼမ်ႉ၊ တူဝ် 8 ထၢတ်ႈၾႆး လိၼ် လူမ်း ၼမ်ႉ၊ ၾႆး လိၼ် လူမ်း ၼႆႉပဵၼ်ထၢတ်ႈလူမ်းမိူၼ်ၵၼ်ၶႃႈ ၼႂ်းမႁႃႇပုတ်ႈတႅင်ႇၶႃႈ။ ၵူၺ်းၵႃႈ ၼႂ်းပီၵိူတ်ႇၼႆႉ ၶဝ်တေတႅမ်ႈထၢတ်ႈထႅင်ႈမဵဝ်းၼိုင်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ယႃႇပေၵႂၢင်ၶႃႈ ယႃႇပေၵႂၢင်။ ၵိူတ်ႇ 1342 ၶႃႈ၊ 1342 ၵိူတ်ႇပီသင်ၶႃႈ။ 1342 ၵိူတ်ႇပီလိင်းၶႃႈ။ 1342 ၵိူတ်ႇပီလိင်း လူဝ်ႇၵူဝ်းၵႆႇလိင်းၶႃႈ။ ပီလိင်းပဵၼ်ထၢတ်ႈလဵၵ်းၶႃႈ၊ ပဵၼ်ထၢတ်ႈလဵၵ်းၶႃႈၼေႃႈ။ ဢၼ်ၼႆႉ တေလႆႈႁဵတ်းၸိူင်ႉႁိုဝ်ဝႃႈ၊ တေလႆႈႁဵတ်းၸိူင်ႉႁိုဝ် ၵမ်းၶႃႈၼေႃႈ။ 0866769094 ဝႃႈ။ ပေႃးမီး 67 လႂ် 76 လႂ်တႄႉ လူဝ်ႇလႅၵ်ႈဝႆးဝႆးၶႃႈ၊ လႅၵ်ႈဝႆးဝႆးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼႃႈ၊ လႅၵ်ႈႁႂ်ႈၼႃႈ ဢမ်ႇပႆႇၶႅမ်ႉၶႃႈ။ မႂ်ႇသုင်ၶႃႈ ပီႈမွၵ်ႇၵွၼ်တႆး။ 1330 ၶု ၵိူတ်ႇပီသင်ၶႃႈ။ 1330 1330 ၵိူတ်ႇပီလိင်း၊ ၵိူတ်ႇပီလိင်းၵေႃႈ ပဵၼ်ထၢတ်ႈလဵၵ်းၼႆၶႃႈဢေႃႈ။ ၵမ်းၼႆႉ 1356 ၶႃႈလူး၊ ၵိူတ်ႇပီသင်ၶႃႈ။ 1356 1356 ၵိူတ်ႇပီမႃ။ ပီမႃ ပဵၼ်ထၢတ်ႈလိၼ်ၶႃႈ၊ ပဵၼ်ထၢတ်ႈလိၼ်ၶႃႈ။ 1334 ၼေႃႈ၊ 1334 ၶုၼေႃႈ၊ 1334 ၶု၊ 1334 1334 ၵိူတ်ႇပီၼူၼႃႈ၊ ၵိူတ်ႇပီၼူ၊ ၼူပဵၼ်ထၢတ်ႈၼမ်ႉၶႃႈ။ ၵိူတ်ႇပီၼူ၊ ၼူပဵၼ်ထၢတ်ႈၼမ်ႉၶႃႈ။ ၵိူတ်ႇပီၼူ၊ ၼူပဵၼ်ထၢတ်ႈၼမ်ႉၶႃႈ။ 1334၊ 1334 ၶု။ 2525 ၵိူတ်ႇပီဢႃႇလႆၶႃႈ။ ၽေႃးသေႃး 2525 ၼေႃႈ၊ ၽေႃးသေႃး 2525။ ၵိူတ်ႇပီမႃ ထၢတ်ႈလိၼ်ၶႃႈ။ 2525 ၼႆႉ ၵိူတ်ႇပီမႃ ပဵၼ်ထၢတ်ႈလိၼ်ၶႃႈၼေႃႈ။ 1344 ၵိူတ်ႇပီသင်ၶႃႈ။ 1344 1344 ၵိူတ်ႇပီမႃ ပဵၼ်ထၢတ်ႈလိၼ်ၶႃႈ။ 1344 ၵိူတ်ႇပီမႃ ပဵၼ်ထၢတ်ႈလိၼ်ၶႃႈ။ 0635191865 မီး 18 ၶႃႈ။ ပေႃးမီး 18 ၼႆ လႆႈဝႆႉသတိၼႃႇ လႅၵ်ႈႁႂ်ႈၶႃႈၼေႃႈ မၼ်းလီၶႃႈ။ ႁဵတ်းၵၢၼ်ၵေႃႈ ပိူၼ်ႈႁၵ်ႉ ႁဵတ်းၵၢၼ်ပိူၼ်ႈႁူႉၵျေးၸူးႁဝ်း ႁဝ်းႁဵတ်းလီ ပိူၼ်ႈၵေႃႈဢမ်ႇႁၼ်လီ ၸၢင်ႈၺႃးၵူၼ်းပႅတ်ႉၵူၼ်းလႅၼ် ၵူၼ်းၵဝ်းၶႃႈ။ မႃးလီ မႃးလီ လႆႈႁိုဝ်။ ဢဝ်ၶႃႈ။ ဢဝ် ၵွၼ်ႇၼႆႉ တႅင်ႈႁႂ်ႈလုၵ်ႉဢွၵ်ႇမႃး။ ဢေႃႈ မၼ်းမႃးတၢင်းဝၼ်းၼိုင်ႈ ယဝ်ႉၼႆ။ ႁႃး။ ယဝ်ႉၼႆ။ ယဝ်ႉ။ 1300 ႁႂ်ႈပဵၼ်ၵဝ်ႇ။ ႁႃး။ 1300 ဢၢၼ်းမႆႈၼေႃႈ ၼႆႉ မၼ်းၼႆႉ 1300 ၼႆႉ ပဵၼ်ယၢင်ႇ။ 1300 ႁႃႉ။ ႁဵင် တႃႇထွင်ႇတူင်ႇယႃႇပေႇႁႃႉ။ ဢေႃႈ တႃႇထွင်ႇတူင်ႇယႃႇပေႇ 1300။ ထွင်ႇတူင်ႇယႃႇပေႇ။ ဢၼ်ၼၼ်ႉဝႃႈ ပီသတ်းၼႃႇ။ ပီသတ်းၼႆႉ 1300 ထွင်ႇတူင်ႇယႃႇပေႇ ၵိူတ်ႇပီသိူဝ် ပဵၼ်ထၢတ်ႈမႆႉ။ ဢေႃႈ ဢၼ်ၼၼ်ႉ သၢမ်ၼႃႇ 303 ၼႃႇ။ 303 ၼႆႉ ၵိူတ်ႇပီငူး ပဵၼ်ထၢတ်ႈၾႆး။ ဢေႃႈ ၾႆးတင်းမႆႉ ယူႇၸွမ်းၵၼ်လႆႈၶႃႈ။ ဢေႃႈ ယူႇၵေႃႈ တီႈတီႈလႆႈလီ မႆႉၵိၼ်ၾႆး ၾႆးၵိၼ်မႆႉ။ ယူႇၸွမ်းၵၼ်လႆႈ မီးသင်ၼႃႇ ၼမ်ႉၼႃႇ။ မီးထၢတ်ႈထွင်းႁေ ထၢတ်ႈၼမ်ႉႁေ ထၢတ်ႈလိၼ်ႁေၼႆႉ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ မႄႈတႅင်ႇ ဢေႃႈၶႃႈ ဢေႃႈၶႃႈ။ 1354 ၵိူတ်ႇပီသင်ၶႃႈ။ 1354 ၼေႃႈ။ 1354 ၵိူတ်ႇပီလိင်းၶႃႈ ၵိူတ်ႇပီလိင်း ၵိူတ်ႇပီလိင်း ပဵၼ်ထၢတ်ႈလဵၵ်းၶႃႈ။ 1349 ၼေႃႈ။ 1349 ၵိူတ်ႇပီပၢင်တၢႆးၶႃႈ ၵိူတ်ႇပီပၢင်တၢႆး ၵိူတ်ႇပီပၢင်တၢႆး ပဵၼ်ထၢတ်ႈမႆႉၶႃႈ ပဵၼ်ထၢတ်ႈမႆႉ။ 1357 ၵိူတ်ႇ 1357 ၵိူတ်ႇပီသင်ၶႃႈ။ ၵူၼ်းၵိူတ်ႇ 1357 ၵိူတ်ႇပီမူၼႃႇ ၵိူတ်ႇပီမူ ပီမူပဵၼ်ထၢတ်ႈၼမ်ႉၶႃႈ ပီမူပဵၼ်ထၢတ်ႈၼမ်ႉ။ ပေႃးၵိူတ်ႇထၢတ်ႈၼမ်ႉၼႆၼႃႇ သႂ်ႇသိူဝ်ႈသီၼမ်ႉငိုၼ်း သိူဝ်ႈသီၼမ်ႉငိုၼ်းၶႃႈ။ ပေႃးတူဝ်ၼပ်ႉၵေႃႈ ၸႂ်ႉထၢတ်ႈၼမ်ႉၵေႃႈပဵၼ် 46 ၼႃႇ 46 သွင်တူဝ်ၸွမ်းၵၼ်ၶႃႈ 46 ၶႃႈ။ 46 64 ၶႃႈဢေႃႈ။ 1356 ၵိူတ်ႇပီသင်ၶႃႈ။ 1356 ၵိူတ်ႇပီမႃ ပီမႃၼႆႉပဵၼ်ထၢတ်ႈလိၼ်ၶႃႈ။ 096 859 58968 လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ မွင်မွင်ဢေး မွင်မွင်ဢေး မၢႆၽူင်းၼႆႉ လီတႄႉတႄႉၶႃႈၼေႃႈ။ ၵမ်းၼႆႉသမ်ႉ 1352 ၵိူတ်ႇပီသင်ၶႃႈ။ 1352 ၵိူတ်ႇပီမႃႉၶႃႈ ၵိူတ်ႇပီမႃႉ ပဵၼ်ထၢတ်ႈၾႆးၶႃႈ ပဵၼ်ပီမႃႉ ပဵၼ်ထၢတ်ႈၾႆးၶႃႈ။ 1352 ၵိူတ်ႇပီမႃႉ ပဵၼ်ထၢတ်ႈၾႆး။ ၵူၼ်းၵိူတ်ႇ 1341 ၼႃႇ ၵိူတ်ႇ 1341 ၵိူတ်ႇပီသင်ၶႃႈ။ 1341 ၵိူတ်ႇပီပႄႉ ပဵၼ်ထၢတ်ႈၶမ်းၶႃႈ။ ၵိူတ်ႇပီပႄႉ ၸဝ်ႈသီႇဝလီႇၶီႇပႄႉၼၼ်ႉၼႃႇ ၼႃႇ ၵေႃႉၵႆႇၼၼ်ႉၼႃႇ။ 094 475 5660 ငိုၼ်းႁူဝ်ႈၶႃႈ။ 60 ၼႆႉ ပိူၼ်ႈၸႂ်ႉ 60 မီးတင်းပၢႆၼႆႉ ငိုၼ်းႁူဝ်ႈ။ ႁႃမႂ်ႇၼႃႇ ႁႃမႂ်ႇ။ 50 မီးတူဝ်လဵဝ်ဝႆႉၶႃႈ။ 1353 ၶႃႈ။ 1353 ၵူၼ်းမႃးတူၺ်းမီး 200 ပၢႆၶႃႈၼေႃႈ။ ပီႈၼွင်ႉၵူၼ်းမႃးတူၺ်းမီး 200 ပၢႆ။ 1353 1353 ၼႆႉ ၵိူတ်ႇပီပႄႉ ပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်း။ 1353 ၵိူတ်ႇပီပႄႉ ပဵၼ်ထၢတ်ႈၶမ်းၶႃႈ။ ယိၼ်းၸူမ်းယဝ်ႉၶႃႈ။ 082 ၵႂႃႇတၢင်းလႂ်ၶႃႈ။ 082 345 3394 လီယဝ်ႉၶႃႈ လီယဝ်ႉၶႃႈ။ 0945041253 12 ဢမ်ႇလီၶႃႈ ႁႃမႂ်ႇၼႃႇ။ 0991413551 ပေႃးမီး 13 ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈ။ 0633569199 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0991957854 လီၶႃႈ လီတႄႉတႄႉၶႃႈ။ ၽေႃးသေႃး 2544 ၵိူတ်ႇပီသင်ၶႃႈ။ 2544 တႆႈတဵၼ်းဝႆႉၼမ် လူဝ်ႇၵႆႉလွမ်တူၺ်းၶႃႈ။ တႆႈၾႆးဝႆႉၼမ်ၶႃႈ လႄႈၵႂႃႇလွမ်တူၺ်း ၵမ်းၵမ်း ၵႆႉလွမ်တူၺ်းၶႃႈ။ မွၵ်ႇလူင်ၵီႈၼိူဝ် ၶိူဝ်းၶွင်ပိူဝ်ႈမၼ်းႁွမ် ၼူၵ်ႉဢွၼ်ႇၵေႃႈမႃးလွမ် ၵိၼ်ၼမ်ႉဝၢၼ်ၸဵမ်း ၽႂ်ယႃႇလဵပ်ႈၸမ် ႁိမ်းမီးၵေႃႉသီၶႅၼ်ႇ တွင်းၸႂ်ၼႆႉ။ ႁႅမ်တုမ်ႇ သျႄးယဝ်ႉၶႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သႃႇထု ၶွပ်ႈၶုၼ်းၼမ်ၼမ် ၶွပ်ႈၸႂ်။ တိုၵ်ႉမီးၵေႃႉလဵဝ်ဢႃႈ ၵူၼ်းတီႈႁၵ်ႉၶႃႈၼႆႉ တိုၵ်ႉမီးၵေႃႉလဵဝ်ၵူၺ်း။ လိူဝ်ၸိူဝ်းၼၼ်ႉတႄႉ ဢမ်ႇႁၵ်ႉၶႃႈလူး တေဢမ်ႇသျႄးပၼ်ၶႃႈ။ ၵူၼ်းဢၼ်သျႄးပၼ်ၶႃႈၼၼ်ႉၼႃႇ ပဵၼ်ၵူၼ်းႁၵ်ႉၶႃႈ။ ပေႃးဢမ်ႇသျႄးပၼ်ၶႃႈၼႆ ဢမ်ႇႁၵ်ႉၶႃႈလူး။ မႃးထၢမ်လၢႆလၢႆ ပေႃးထၢမ်မႃးၵေႃႈမိူဝ်း ပေႃးထၢမ်မႃးၵေႃႈၵႂႃႇၼႃႇ ဢမ်ႇႁၵ်ႉၶႃႈ။ ပေႃးသူၸဝ်ႈႁၵ်ႉၶႃႈၼႆ သူၸဝ်ႈလူဝ်ႇသျႄးပၼ်ၼႃႇ။ သျႄးပၼ်ၵူႈၵေႃႉၵူႈၵေႃႉလႄႈ ပေႃးႁၵ်ႉၶႃႈ။ ပေႃးပဵၼ်တႆးၵေႃႉႁၵ်ႉၶႃႈ လူဝ်ႇသျႄးပၼ်ၶႃႈၶႃႈဢေႃႈ။ တိုၵ်ႉမီးၵေႃႉလဵဝ်ၶႃႈ ၶႃႈလၢတ်ႈမႃးတင်းၼႂ် တိုၵ်ႉမီးၵေႃႉလဵဝ်ဢႃႈ တီႈသျႄးပၼ်ၶႃႈ။ ပၼ်ႁႅင်းၸႂ်ယူႇၶႃႈ ၶွပ်ႈၸႂ်ၶႃႈ သျႄးယဝ်ႉၶႃႈ သႃႇထု။ ၵေႃႉထီႉသွင်ၶႃႈ ၵေႃႉထီႉသွင် ၵေႃႉႁၵ်ႉမီးၽိုၼ်ၼင် ၵေႃႉၸင်းမီး ၵူၼ်းၸင်းမီး ဢေႃႈၶႃႈ ၶွပ်ႈၸႂ်ၶႃႈ သျႄးၼမ်ၼမ်ၶႃႈ သျႄးၼမ်ၼမ်ၶႃႈ ၶေႃႈသျႄးၼမ်ၼမ် သျႄးၵွၼ်ႇၶႃႈၼေႃႈ။ ယိၼ်းၸူမ်းၶႃႈ။ 0947053787 ၼႃႇ မၼ်းမီး 37 ၶႃႈ။ ပေႃးမီး 37 ၼႆ ႁႃမႂ်ႇၶႃႈ။ ၵူတ်းသျႄး ၵူတ်းသျႄး သျႄးယဝ်ႉၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ 094434 ၼႃႇ 0944348253 လီၶႃႈဢေႃႈ။ လီတႄႉတႄႉၶႃႈ။ 0944384347 ၼႆႉ ၸႂ်ႉလႆႈၶႃႈၼႃႇ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ။ သျႄးၼမ်ၼမ်ၶႃႈၼႃႇ သျႄးယဝ်ႉၶႃႈ။ မွၵ်ႇၵွၼ်ႇတႆးႁဝ်း သျႄးယဝ်ႉၶႃႈ။ သျႄးယဝ်ႉၶႃႈ။ ပေႃႈသြႃႇလူင် သြႃႇလႅင်းၶိူဝ်းသုင်ၵေးသီး သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ပေႃႈသြႃႇလူင်ၵေးသီးႁဝ်းၶႃႈ ပေႃႈသြႃႇလူင်ၵေးသီးၼႃႇ မိူဝ်ႈၼႆႉ တႆႈတဵၼ်းတႆႈဢၢင်းၼႃႇ လိူၼ်မႂ်ႇ 3 ၶမ်ႈ ၵိူတ်ႇပီ 1986 ၵိူတ်ႇပီသင်ၶႃႈ။ ၵိူတ်ႇပီ 1986 ၶႃႈၼေႃႈ။ 1986 1986 1986 ၵိူတ်ႇပီသိူဝ်ၶႃႈ။ 1986 ၵိူတ်ႇပီသိူဝ် ပီသိူဝ်ပဵၼ်ထၢတ်ႈမႆႉၶႃႈ။ ပဵၼ်ထၢတ်ႈမႆႉ။ ၸဝ်ႈဝႃႈ ဢလၢမ်ႇတႆးၼၼ်ႉပဵၼ်ထၢတ်ႈမႆႉၼၼ်ႉ ပဵၼ်သီၶဵဝ်ၼၼ်ႉၶႃႈ။ သီၶဵဝ်မီးၼႂ်းၵၢင်ၶႃႈၼေႃႈ။ ပွင်ႇဝႃႈပဵၼ်ထၢတ်ႈမႆႉၶႃႈ။ သီၶဵဝ်ပဵၼ်ထၢတ်ႈမႆႉၶႃႈၼေႃႈ။ ဢလၢမ်ႇပီႈၼွင်ႉတႆးႁဝ်းၼၼ်ႉၼႃႇ သီၶဵဝ်ၼၼ်ႉပဵၼ်ထၢတ်ႈမႆႉ ၶဵဝ်ယူႇၼႂ်းၵၢင်မၼ်းၶႃႈၼေႃႈ။ သီၶဵဝ် ပွင်ႇဝႃႈ ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတိူင်းၵႃး ပႃႇမႆႉၼမ်ၼႆၵေႃႈဝႃႈ ထၢတ်ႈမႆႉၶႃႈၼေႃႈ။ ယိၼ်းၸူမ်းၶႃႈ သျႄးပၼ်ၶႃႈ ယိၼ်းၸူမ်းၶႃႈ။ သျႄးပၼ်လုင်းသြႃႇ ၵူႈၵေႃႉၵူႈၵေႃႉၶႃႈၼႃႈ။ ယွၼ်းသူၸဝ်ႈယႂ်ႇယႂ်ႇၼမ်ၼမ် ယွၼ်းမႂ်ႇသုင်ၶႃႈ ယွၼ်းမႂ်ႇသုင်ၵူႈၵေႃႉၵူႈၵေႃႉၶႃႈ။ သျႄးပၼ်ၵူႈၵေႃႉၶႃႈ။ သျႄး ၵူတ်းသျႄးၶႃႈ ၵူတ်းသျႄး ႁႂ်ႈပဵၼ်တႃႇၼ ၵႃႇယၵုသူဝ်ႇ ႁင်းၽႂ်ႁင်းမၼ်းၶႃႈၼေႃႈ။ ၵုသူဝ်ႇလႆႈၵူႈၵေႃႉၶႃႈ။ 0619856779 ဢၼ်ၼႆႉမီး 67 ၶႃႈ 67 ထၢမ်မႂ်ႇၶႃႈၼေႃႈ ထၢမ်မႂ်ႇၶႃႈ။ 0949136484 ဢၼ်ၼႆႉမီး 13 ၶႃႈ ထၢမ်မႂ်ႇၶႃႈ။ 0824489515 ဢၼ်ၼႆႉလီတႄႉတႄႉၶႃႈ။ ၵိူတ်ႇပီ 2525 ၵိူတ်ႇပီသင်ၶႃႈ 2525 ၶႃႈၼေႃႈ ၵိူတ်ႇပီ 2525 ၵိူတ်ႇပီ 2525 ၼႆႉပဵၼ်ပီမႃၶႃႈ ပီမႃပဵၼ်ထၢတ်ႈလိၼ်ၶႃႈ။ 1998 ၶႃႈ ၵိူတ်ႇ 1998 ၶႃႈ ၵိူတ်ႇပီသင်ၶႃႈ 1998 ၶႃႈၼေႃႈ။ 1998 ၼႆႉၵိူတ်ႇပီသိူဝ်ၶႃႈ ပဵၼ်ထၢတ်ႈမႆႉၶႃႈ။ ပီသိူဝ် ต้องคู่กับปีอะไร ပီသိူဝ်ပဵၼ်ထၢတ်ႈမႆႉၶႃႈ ပီသိူဝ်ပဵၼ်ထၢတ်ႈမႆႉ ထၢတ်ႈမႆႉၼႆႉ လူဝ်ႇလႆႈၶူႈၵပ်းၵူၼ်းၵိူတ်ႇပီဝူဝ်းၶႃႈ ပီဝူဝ်းပဵၼ်ထၢတ်ႈလိၼ်ၶႃႈ။ ထၢတ်ႈဝူဝ်းတင်း ထၢတ်ႈမႆႉတင်းထၢတ်ႈလိၼ်ၼႆႉမႅၼ်ႈၵၼ်ၶႃႈ။ ပေႃးဝႃႈတူၼ်ႈမႆႉၼႆႉ တင်းလိၼ်ၼႆႉ ၶဝ်ယူႇၸွမ်းၵၼ်ၶႃႈဢေႃႈ ၼႃႇ။ ထၢတ်ႈမႆႉလႄႈထၢတ်ႈၼမ်ႉၵေႃႈမႅၼ်ႈၵၼ်ၶႃႈ။ ပေႃးႁဝ်းၽုၵ်ႇတူၼ်ႈမႆႉ ႁဝ်းၵေႃႈဢဝ်ၼမ်ႉၵႂႃႇႁူတ်း တူၼ်ႈၵေႃႈယႂ်ႇမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵိူတ်ႇထၢတ်ႈမႆႉ မႅၼ်ႈၸွမ်းၵူၼ်းၵိူတ်ႇပီဝူဝ်း မႅၼ်ႈၸွမ်းၵူၼ်းၵိူတ်ႇပီၼူၼႃႇ။ ပီၼူပဵၼ်ထၢတ်ႈၼမ်ႉၶႃႈၼေႃႈ။ ၵူၼ်းၵိူတ်ႇပီမူၵေႃႈပဵၼ်ထၢတ်ႈၼမ်ႉၶႃႈ။ ပီၼူ ပီမူ ပီဝူဝ်းၼႆႉ မႅၼ်ႈတင်းထၢတ်ႈပီသိူဝ်ၶႃႈၼႃႇ။ ပေႃးဝႃႈသိူဝ်ၼႆႉၵိူတ်ႇထၢတ်ႈမႆႉၶႃႈၼႃႇ။ 2527 ၶႃႈ ၵႂႃႇၼႃႇ။ ပေႃးၵႂႃႇၵေႃႈပွတ်ႇၽႆး။ 11 မူင်းၶိုင်ႈၵူၺ်းၵၼ်ၼေႃႈ။ ၵူၼ်းၵိူတ်ႇ 2527 ၼႆႉ ၵိူတ်ႇပီသင်ၶႃႈ။ 2527 ၵိူတ်ႇပီၼူၶႃႈ။ ၵူၼ်းၵိူတ်ႇပီၼူပဵၼ်ထၢတ်ႈၼမ်ႉၶႃႈ။ ထၢတ်ႈၼမ်ႉတင်းထၢတ်ႈမႆႉမႅၼ်ႈၵၼ်ၶႃႈဢေႃႈ။ ပီသိူဝ်လႄႈတင်းပီၼူမႅၼ်ႈၵၼ်ၶႃႈ။ ပီသိူဝ် ပီၼူ ပီမူမႅၼ်ႈၵၼ်ၶႃႈဢေႃႈ။ ထၢတ်ႈၼမ်ႉတင်းထၢတ်ႈမႆႉမႅၼ်ႈၵၼ်ၶႃႈ။ ယူႇတီႈလႂ်ၶႃႈ။ ယူႇၵဵင်းမႆႇၶႃႈဢေႃႈ။ ယူႇၵဵင်းမႆႇၶႃႈ။ ယူႇၵဵင်းမႆႇၶႃႈ။ ပဵၼ်သြႃႇမိူင်းလီ ယူႇၵဵင်းမႆႇၶႃႈ။ 0983065326 ၼေႃႈ။ မီးသုၼ်ၶႃႈၼေႃႈ။ ပေႃးၵႂႃႇသိုဝ်ႉထႅင်ႈ ယႃႇႁႂ်ႈမီးသုၼ်ၼႃႇ။ 0661296550။ ဢၼ်ၼႆႉ 12 ၵေႃႈယႃႇပေဢဝ် 60၊ 12 ယႃႇပေဢဝ် 50 ယႃႇပေဢဝ်ၶႃႈၼေႃႈ။ ႁႃမႂ်ႇၶႃႈ။ 0979961104။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ယႃႇႁႂ်ႈမီးသုၼ်ၶႃႈၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ သုၼ်မီးၼႂ်းပၢႆၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈ လုၵ်ႈၵိူတ်ႇပီ 1997 ၶူႈၶႃႈ။ 1997 ၶႃႈ။ လုၵ်ႈၵိူတ်ႇ 1997၊ 1997 ၼႆႉ ၵိူတ်ႇပီဝူဝ်းၼႃႇ။ ပီဝူဝ်းပဵၼ်ထၢတ်ႈလိၼ်ၶႃႈ။ ပဵၼ်ထၢတ်ႈလိၼ်ၶႃႈ။ ၵိူတ်ႇပီဝူဝ်းပဵၼ်ထၢတ်ႈလိၼ်ၶႃႈ။ 0618052944။ ဢၼ်ၼႆႉမၼ်းမီး 18 ၶႃႈဢေႃႈ။ 18 တင်း 80 ၼႆႉ ပိူၼ်ႈၸႂ်ႉၶႃႈ။ ႁႃမႂ်ႇၶႃႈ။ 0855327819။ ဢၼ်ၼႆႉမီး 27 လႄႈ 81 ၶႃႈ။ ဢမ်ႇလီၶႃႈ။ ႁႃမႂ်ႇၶႃႈ။ ၵူၼ်းၵိူတ်ႇ 1989 ၶႃႈ။ ၵိူတ်ႇပီသင်ၶႃႈ။ 1989 ၵိူတ်ႇပီသင်ၶႃႈ။ 1989 ၵိူတ်ႇပီသင်ၶႃႈ။ 1989 ၵိူတ်ႇပီငူးၶႃႈ။ 1989 ၼႆႉ ၵိူတ်ႇပီငူးၶႃႈ။ ပီငူးပဵၼ်ထၢတ်ႈၾႆးၶႃႈၼေႃႈ။ ပဵၼ်ထၢတ်ႈၾႆးၶႃႈ။ ၵူၼ်းၵိူတ်ႇထၢတ်ႈၾႆးၼႆႉ ႁၢင်ႈလီဢေႃႈ။ လႅတ်းၵေႃႈလႅတ်းၼေႃႈ။ ၵမ်းၼႆႉ တူၺ်းထႅင်ႈမၢႆၾူၼ်း 0932508325။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ ပေႃးဝႃႈမီး 80 08၊ 0958657389။ ဢၼ်ၼႆႉမီး 73 ၶႃႈ။ ႁႃမႂ်ႇၶႃႈၼေႃႈ။ 1329 ခု ၵိူတ်ႇပီသင်ၶႃႈ။ 1329 ခု ၵိူတ်ႇပီသင်ၶႃႈ။ 1329၊ 1329 ၵိူတ်ႇပီပႄႉၼႃႇ ၵိူတ်ႇပီပႄႉ ပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်း။ ၵိူတ်ႇပီပႄႉ ပဵၼ်ထၢတ်ႈၶမ်း 1329 ခု။ မင်္ဂလာပါ မႂ်ႇသုင်ၶႃႈ။ 2000 ၼႆႉၼေႃႈ၊ 200 ၼႆႉၵိူတ်ႇ 200 ၼႆႉၵိူတ်ႇပီၼၵႃးၶႃႈ။ ပီၼၵႃးၼႆႉ ပဵၼ်ထၢတ်ႈၶမ်းၶႃႈ။ 200 ၼႆႉ ၵိူတ်ႇပီၼၵႃးၶႃႈ။ ၼၵႃးၼႆႉ ပဵၼ်ထၢတ်ႈၶမ်းၶႃႈ။ ပေႃးပဵၼ်ထၢတ်ႈၶမ်းၼႆႉ ၶဝ်ႈလႆႈပိူၼ်ႈၵူႈမဵဝ်းၶႃႈ၊ မႅၼ်ႈပိူၼ်ႈၵူႈၵေႃႉၶႃႈ။ ႁဵတ်းၵေႃႉၽႂ်ၵေႃႈလီၵူႈၵေႃႉ၊ ႁဵတ်းၵေႃႉၽႂ်ၵေႃႈလီၵူႈၵေႃႉ၊ ႁဵတ်းၵေႃႉၽႂ်ၵေႃႈမႅၼ်ႈၵူႈၵေႃႉ။ ၵူၼ်းၵိူတ်ႇထၢတ်ႈၶမ်းၼႆႉ မႅၼ်ႈပိူၼ်ႈၵူႈၵေႃႉၶႃႈ။ ပေႃးၵိူတ်ႇထၢတ်ႈၶမ်းတႄႉ လီၼႃႇၶႃႈ။ ပီၼၵႃးၼႆႉ ပီၶမ်းၶႃႈ၊ ပီထၢတ်ႈၶမ်းၶႃႈ။ ပေႃးၵိူတ်ႇပီၼၵႃးၼႆႉ ပဵၼ်ထၢတ်ႈၶမ်းၶႃႈ။ ပီမူ ပီပႄႉ၊ ပီမူ ပီပႄႉ။ ပီမူပဵၼ်ထၢတ်ႈၼမ်ႉ၊ ပီပႄႉပဵၼ်ထၢတ်ႈထွင်း။ ယူႇၸွမ်းၵၼ်လႆႈယူႇၶႃႈ၊ ႁၵ်ႉၵၼ်လီလီၼႃႈ။ 086-433-8829။ ဢေႃႈ လီၶႃႈ ဢေႃႈ လီၶႃႈ လီတႄႉတႄႉၶႃႈ။ ပေႃႈမႄႈပီႈၼွင်ႉၶဝ် လီတႄႉတႄႉၶႃႈ။ ယူႇတီႈလႂ်ၶႃႈ။ ယူႇၵဵင်းမႆႇၶႃႈ။ လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ ၼၼ်ႉ ဢၢၼ်ႇမွၵ်ႇၶႃႈ။ 1996 ၶႃႈၼေႃႈ။ 1996 ၵိူတ်ႇပီသင်ၶႃႈ။ 1996၊ 1996၊ 1996 ၵိူတ်ႇပီၼူၶႃႈ။ ပီၼူပဵၼ်ထၢတ်ႈၼမ်ႉၶႃႈ။ 1993၊ 1993 ၵိူတ်ႇပီသင်ၶႃႈၼႆႉၼေႃႈ။ ၼွင်ႉတႄႉ 1993 ၵိူတ်ႇပီသင်ၶႃႈ။ 1993၊ 1993 ၼႆႉ ၵိူတ်ႇပီၵႆႇၼႃႇ၊ ၵိူတ်ႇပီၵႆႇ ပဵၼ်ထၢတ်ႈလဵၵ်း။ 1993 ၵိူတ်ႇပီၵႆႇ၊ ပီၵႆႇ ပဵၼ်ထၢတ်ႈလဵၵ်းၼႃႇ၊ ပဵၼ်ထၢတ်ႈလဵၵ်းၶႃႈ၊ ပဵၼ်ထၢတ်ႈလဵၵ်း။ တႃမၢတ်ႇ တႃမႅဝ်း တႃမၢတ်ႇ တႃမႅတ်း လဵၵ်း ၶဵဝ်း လၵ်းလိူဝ်ႈ လႃးလိူဝ်ႈ မႆႉၼႃး ၶွၼ်ႉၸွၵ်း ၸိူဝ်းၼႆႉ ပဵၼ်ႁွင်ႉလဵၵ်း။ ၵိူတ်ႇပီလဵၵ်းၶႃႈ၊ ၵိူတ်ႇပီလဵၵ်းၶႃႈ၊ ၵိူတ်ႇပီထၢတ်ႈလဵၵ်းၶႃႈ။ ဢေႃႈ ထၢတ်ႈလဵၵ်းၼႃႇ၊ ၵူၼ်းၵိူတ်ႇပီထၢတ်ႈလဵၵ်းၶႃႈ၊ ထၢတ်ႈလဵၵ်း။ ပီၵႆႇၼႆႉ ပဵၼ်ထၢတ်ႈလဵၵ်းၶႃႈ။ ၵိူတ်ႇပီၵႆႇ ပဵၼ်ထၢတ်ႈလဵၵ်းၶႃႈ။ 094-637-26886။ ပႅတ်ႈႁႂ်ႈၶႃႈ၊ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 2543 ၵိူတ်ႇ 2543 ၶႃႈၼေႃႈ။ 2543 ၵိူတ်ႇပီၼၵႃးၶႃႈ၊ ၼၵႃးပဵၼ်ထၢတ်ႈထွင်းၶႃႈ။ 2015 2015 ၶႃႈ။ ပၢႆၵွၼ်းၾႆးၶႃႈ၊ ၾႆးၵွၼ်းၼႃႇ။ 2015။ မႂ်ႇသုင်ၶႃႈ ၼႂ်းၵႂၢင်ႈလႄႈ ႁူဝ်ပူၼ်ႉၵႂႃႇၼမ်ၼမ်။ ဢၢၼ်ႇဢမ်ႇတၼ်းယဝ်ႉၶႃႈ၊ ဢၢၼ်ႇဢမ်ႇတၼ်းယဝ်ႉၶႃႈ။ 093-341-505 ဢၼ်ၼႆႉ ႁႃမႂ်ႇၶႃႈ၊ ပေႃးဝႃႈမီး 05 ၶႃႈၼေႃႈ။ 0802254703 ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 1351 ၶႃႈၼေႃႈ။ 1351 1351 ၵိူတ်ႇပီငူးၶႃႈ ပီငူးပဵၼ်ထၢတ်ႈၾႆးၶႃႈ။ ပီငူးပဵၼ်ထၢတ်ႈၾႆးၶႃႈ။ ၵူၼ်းၵိူတ်ႇပီၼူ ပဵၼ်ထၢတ်ႈၼမ်ႉ၊ ၵူၼ်းၵိူတ်ႇပီဝူဝ်း ပဵၼ်ထၢတ်ႈလိၼ်၊ ၵူၼ်းၵိူတ်ႇပီသိူဝ် ပဵၼ်ထၢတ်ႈမႆႉ၊ ၵူၼ်းၵိူတ်ႇပီပၢင်တၢႆး ပဵၼ်ထၢတ်ႈမႆႉ၊ ၵူၼ်းၵိူတ်ႇပီၼၵႃး ပဵၼ်ထၢတ်ႈၶမ်း၊ ၵူၼ်းၵိူတ်ႇပီငူး ပဵၼ်ထၢတ်ႈၾႆး၊ ၵူၼ်းၵိူတ်ႇပီမႃႉ ပဵၼ်ထၢတ်ႈၾႆး၊ ၵူၼ်းၵိူတ်ႇပီပႄႉ ပဵၼ်ထၢတ်ႈၶမ်း၊ ၵူၼ်းၵိူတ်ႇပီလိင်း ပဵၼ်ထၢတ်ႈလဵၵ်း၊ ၵူၼ်းၵိူတ်ႇပီၵႆႇ ပဵၼ်ထၢတ်ႈလဵၵ်း၊ ၵူၼ်းၵိူတ်ႇပီမႃ ပဵၼ်ထၢတ်ႈလိၼ်၊ ၵူၼ်းၵိူတ်ႇပီမူ ပဵၼ်ထၢတ်ႈၼမ်ႉၶႃႈ။ မႂ်ႇသုင်ၶႃႈ။ မၼ်းၶိုၼ်ႈၵႂႃႇဝႆးၼႃႇၶႃႈ ဢၢၼ်ႇတၼ်းၶႃႈ မၼ်းလႅၼ်ႈဝႆးၼႃႇၶႃႈ။ ၵူၼ်းထၢမ်ၼမ်ၼႃႇ ႁႂ်ႈၵေႃႈဢၢၼ်ႇတၼ်းၶႃႈ။ ၵူၼ်းမႃးတူၺ်းမီး 500 ပၢႆဢေႃႈ။ 0635969712 မီး 12 ၶႃႈ။ ပေႃးမီး 12 ၼႆႉ မၼ်းပႆႇၶႅမ်ႉၶႃႈၼေႃႈ။ ႁႃမႂ်ႇၶႃႈ။ 0946329747 ဢၼ်ၼႆႉလီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 1325 1325 1325 ၵိူတ်ႇပီပၢင်တၢႆးၶႃႈ ၵိူတ်ႇပီပၢင်တၢႆး။ 1325 ၼႆႉ ၵိူတ်ႇပီပၢင်တၢႆးၶႃႈၼႃႇ။ ပၢင်တၢႆးပဵၼ်ထၢတ်ႈမႆႉၶႃႈ။ 1362 ၶႃႈလူး ၵိူတ်ႇပီသင်ၶႃႈ။ 1362 1362 ၼႆႉ ၵိူတ်ႇပီၼၵႃးၶႃႈ ပဵၼ်ထၢတ်ႈၶမ်းၶႃႈၼေႃႈ ပဵၼ်ထၢတ်ႈၶမ်းၶႃႈ။ 1339 ၵိူတ်ႇပီသင်ၶႃႈ။ 1339 ၵိူတ်ႇပီငူးၶႃႈ ပီငူးပဵၼ်ထၢတ်ႈၾႆးၶႃႈ။ 1353 ၵိူတ်ႇပီသင်ၶႃႈ။ 1353 ၵိူတ်ႇပီပႄႉၶႃႈ ပဵၼ်ထၢတ်ႈၶမ်းၶႃႈၼႃႇ ပဵၼ်ထၢတ်ႈၶမ်း။ ပီပႄႉပဵၼ်ထၢတ်ႈၶမ်းၶႃႈ။ ပေႃးပဵၼ်ထၢတ်ႈၶမ်းၼႆ လီလိူဝ်ပိူၼ်ႈၼႃႇ။ ၶမ်းၼႆႉ ၵႂႃႇဢဝ်ၽႂ်ၵေႃႈလႆႈၼႃႇ ယူႇၸွမ်းၽႂ်ၵေႃႈလႆႈၶႃႈ ႁဵတ်းၵေႃႉၽႂ်ၵေႃႈလႆႈၶႃႈၼေႃႈ။ ပွင်းပိူၼ်ႈလႆႈၵူႈၵေႃႉ ႁဵတ်းၵေႃႉၽႂ်ၵေႃႈ မႅၼ်ႈၵူႈၵေႃႉၶႃႈ မႅၼ်ႈပိူၼ်ႈၵူႈၵေႃႉၶႃႈ ပိူၼ်ႈၵေႃႈမႅၼ်ႈၶဝ်ၵူႈၵေႃႉၶႃႈ။ ၵိူတ်ႇပီၶမ်းၼႆႉ လီလိူဝ်ပိူၼ်ႈၶႃႈ။ ၶႂ်ႈၵိူတ်ႇပီၶမ်းၵူႈၵေႃႉ တႄႇဝႃႈမၼ်းပဵၼ်ၵေႃႈလႆႈၼေႃႈ။ မၼ်းမီး 12 ပီၵွၼ်ႇၼႃႇ။ ပီမူ ပီၼူ ပီမူ ပီဝူဝ်း ပီသိူဝ် ပီပၢင်တၢႆး ပီၼၵႃး ပီငူး ပီမႃႉ ပီပႄႉ ပီလိင်း ပီၵႆႇ ပီမႃ ပီမူ ဝႃႈၸိူင်ႉၼႆ မီး 12 ပီ။ ၽႂ်ၵေႃႈၶႂ်ႈၵိူတ်ႇပီထၢတ်ႈၶမ်းဢႃႉ တႄႇဝႃႈမၼ်း ပေႃးၵိူတ်ႇပီလဵဝ်ၵၼ်ၼႆႉ မၼ်းပဵၼ်ၵႂႃႇလႆႈၼႆၵၼ်ၼေႃႈ။ မၼ်းပဵၼ်ၵႂႃႇဢမ်ႇလႆႈ။ ၵိူတ်ႇပီ 1352 ၼေႃႈ။ 1352 1352 52 ၼႆႉ ၵိူတ်ႇပီမႃႉၶႃႈ ပဵၼ်ထၢတ်ႈၾႆးၶႃႈ။ ပီမႃႉပဵၼ်ထၢတ်ႈၾႆးၶႃႈ။ ၼိုင်ႈ ယၢင်ႇၼႆႉ 1988 ႁႃႉ 1988 ၵေႃႈယူႇၸဝ်ႈ 1988 ယူႇ တႅမ်ႈၽိတ်းယူႇ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ဢေႃႈ ပိူၼ်ႈမေႃလိၵ်ႈတႆးႁေ ၵျေးၸူးယႂ်ႇၶႃႈ။ လီႁၵ်ႉတႄႉတႄႉ ပိူၼ်ႈမေႃလိၵ်ႈတႆးတႄႉ။ 0620473860 ဢၼ်ၼႆႉမၼ်း 73 ၵေႃႈဢမ်ႇလီ 60 ၵေႃႈဢမ်ႇလီ ႁႃမႂ်ႇၶႃႈၼေႃႈ။ 1360 ၵိူတ်ႇပီသင်ၶႃႈ လုင်းသြႃႇ။ 1360 ၶႃႈၼေႃႈ။ 1360 ၼႆႉ ၵိူတ်ႇပီသိူဝ်ၶႃႈ။ ပီသိူဝ်ပဵၼ်ထၢတ်ႈမႆႉ။ 1360 ၵိူတ်ႇပီသိူဝ်၊ ပီသိူဝ်ပဵၼ်ထၢတ်ႈမႆႉၶႃႈ။ ၵိူတ်ႇပီသိူဝ်ပဵၼ်ထၢတ်ႈမႆႉ။ ထၢတ်ႈမႆႉၵူဝ်ၾႆးၼေႃႈ။ တႆးၼႆႉ ပေႃးမႆႈပၢႆႈတိၵ်းတိၵ်းၼၼ်ႉၼႃႇ ပဵၼ်ပီသိူဝ်ၼေႃႈ၊ သိူဝ်ပဵၼ်ထၢတ်ႈမႆႉၼေႃႈ။ 1996 ၼေႃႈ။ 1996 ၵႂႃႇႁႃႉ ဢဝ်ပွတ်းၽႆးၵွၼ်ႇၼႃႇ။ ပေႃးၼႆၵေႃႈ ၵွႆႈႁူပ်ႉၵၼ်ထႅင်ႈၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၶႃႈယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်း ပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈၶၢဝ်းယၢမ်းမႂ်ႇၶႃႈၼေႃႈ။ ၵေႃႈၵူတ်းသျႄးပၼ်ၶႃႈၼႃႈ။ ပေႃးၸိူဝ်းဢၼ်ၵူတ်းသျႄးပၼ်ၼၼ်ႉ ၶႃႈတေတွပ်ႇပၼ်ၵူႈၵေႃႉ။ ၶႃႈတေတူၺ်းဝႃႈ ၽႂ်သျႄးဢမ်ႇသျႄးၵွၼ်ႇ။ ပေႃးၸိူဝ်းဢၼ်ၵူတ်းသျႄးၼႃႈ ၶႃႈတေတွပ်ႇပၼ်ၵူႈၵေႃႉၶႃႈၼႃႈ။ ၶႃႈတေတႅမ်ႈတွပ်ႇပဵၼ်တၢင်းလင်။ ၸိူဝ်းဢၼ်ၵူတ်းသျႄးပၼ်ၶႃႈၼၼ်ႉ ၶႃႈတေတွပ်ႇပၼ်ၵူႈၵေႃႉၶႃႈ။ ၵေႃႈ ပေႃးၸိူင်ႉၼၼ်ၼႆ ယွၼ်းသူၸဝ်ႈၵူတ်းသျႄး ၵူႈၵေႃႉၵူႈၵေႃႉလႄႈၼႃႈ။ တေလႆႈႁဵတ်းၵေႃႉၵၼ် မီးဢၵျူဝ်းတင်းသွင်ၽၢႆႇၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထၢမ်မႃးလႆႈၶႃႈ။ ထၢမ်ဝႆႉ ထၢမ်ဝႆႉ ၵၢၼ်ထၢမ် ၶႃႈတေတွပ်ႇ။ ၵူၺ်းၵႃႈ ၵူတ်းသျႄးၵွၼ်ႇၼႃႈ။ ၵူတ်းသျႄးၸွမ်း ထၢမ်ၸွမ်း ၵူတ်းသျႄးၸွမ်းၶႃႈ။ ပေႃးဝႃႈၵူတ်းသျႄးႁႂ်ႈထၢမ်ၼႆ ၶႃႈတေတွပ်ႇၵူႈၵေႃႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ယိၼ်းၸူမ်းၶႃႈ။ ၵျေးၸူးယႂ်ႇၼမ်ၼမ်ၶႃႈ။ ၵျေးၸူးယႂ်ႇၶႃႈ။ ၵျေးၸူးယႂ်ႇ။ ယိၼ်းၸူမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။